ဢေႃႈၶႃႈ မိူဝ်ႈၼႆႉထိုင်မႃးတွၼ်ႈသွၼ်လိၵ်ႈတႆး ၸဵဝ်းမေႃဝႆး 33 ၶႃႈၼေႃႈ။ တူဝ်ၽႅတ်ႈသဵင်လင် မ ၽႅတ်ႈ ၵူၺ်းၼင်ႇၵွၼ်ႇ ၵူၺ်းၵႃႈဝႃႈပဵၼ် ၵ ႁွႆႈ မ ၽႅတ်ႈ ၵွမ် ၼႆၶႃႈ။ ၵ ႁွႆႈ မ ၽႅတ်ႈ ၼႆႉ ဢွၵ်ႇသဵင်ဝႃႈ ၵွမ် ၼႆၶႃႈၼေႃႈ။ မႃးဝႃႈတူၺ်းၸွမ်းၵၼ်ၶႃႈ။ ၵ ႁွႆႈ မ ၽႅတ်ႈ ၵွမ်၊ ၵ ႁွႆႈ မ ၽႅတ်ႈ ယၵ်း ၵွမ်ႇ၊ ၵ ႁွႆႈ မ ၽႅတ်ႈ ယၵ်းၸမ်ႈ ၵွမ်ႈ၊ ၵ ႁွႆႈ မ ၽႅတ်ႈ ၸမ်ႈၼႃႈ ၵွမ်း၊ ၵ ႁွႆႈ မ ၽႅတ်ႈ ၸမ်ႈတႂ်ႈ ၵွမ်ႉ၊ ၵ ႁွႆႈ မ ၽႅတ်ႈ ယၵ်းၶိုၼ်ႈ ၵွမ်ႊ။ ၵွမ် ၵွမ်ႇ ၵွမ်ႈ ၵွမ်း ၵွမ်ႉ ၵွမ်ႊ။ ၶ ႁွႆႈ မ ၽႅတ်ႈ ၶွမ်၊ ၶ ႁွႆႈ မ ၽႅတ်ႈ ယၵ်း ၶွမ်ႇ၊ ၶ ႁွႆႈ မ ၽႅတ်ႈ ယၵ်းၸမ်ႈ ၶွမ်ႈ၊ ၶ ႁွႆႈ မ ၽႅတ်ႈ ၸမ်ႈၼႃႈ ၶွမ်း၊ ၶ ႁွႆႈ မ ၽႅတ်ႈ ၸမ်ႈတႂ်ႈ ၶွမ်ႉ၊ ၶ ႁွႆႈ မ ၽႅတ်ႈ ယၵ်းၶိုၼ်ႈ ၶွမ်ႊ။ ၶွမ် ၶွမ်ႇ ၶွမ်ႈ ၶွမ်း ၶွမ်ႉ ၶွမ်ႊ။ င ႁွႆႈ မ ၽႅတ်ႈ ငွမ်၊ င ႁွႆႈ မ ၽႅတ်ႈ ယၵ်း ငွမ်ႇ၊ င ႁွႆႈ မ ၽႅတ်ႈ ယၵ်းၸမ်ႈ ငွမ်ႈ၊ င ႁွႆႈ မ ၽႅတ်ႈ ၸမ်ႈၼႃႈ ငွမ်း၊ င ႁွႆႈ မ ၽႅတ်ႈ ၸမ်ႈတႂ်ႈ ငွမ်ႉ၊ င ႁွႆႈ မ ၽႅတ်ႈ ယၵ်းၶိုၼ်ႈ ငွမ်ႊ။ ငွမ် ငွမ်ႇ ငွမ်ႈ ငွမ်း ငွမ်ႉ ငွမ်ႊ။ ပယီႇၶၢမ်ႈလူင်းၵႂႃႇၶႃႈၼေႃႈ။ လ ႁွႆႈ မ ၽႅတ်ႈ လွမ်၊ လ ႁွႆႈ မ ၽႅတ်ႈ ယၵ်း လွမ်ႇ၊ လ ႁွႆႈ မ ၽႅတ်ႈ ယၵ်းၸမ်ႈ လွမ်ႈ၊ လ ႁွႆႈ မ ၽႅတ်ႈ ၸမ်ႈၼႃႈ လွမ်း၊ လ ႁွႆႈ မ ၽႅတ်ႈ ၸမ်ႈတႂ်ႈ လွမ်ႉ၊ လ ႁွႆႈ မ ၽႅတ်ႈ ယၵ်းၶိုၼ်ႈ လွမ်ႊ။ လွမ် လွမ်ႇ လွမ်ႈ လွမ်း လွမ်ႉ လွမ်ႊ။ ဢ ႁွႆႈ မ ၽႅတ်ႈ ဢွမ်၊ ဢ ႁွႆႈ မ ၽႅတ်ႈ ယၵ်း ဢွမ်ႇ၊ ဢ ႁွႆႈ မ ၽႅတ်ႈ ယၵ်းၸမ်ႈ ဢွမ်ႈ၊ ဢ ႁွႆႈ မ ၽႅတ်ႈ ၸမ်ႈၼႃႈ ဢွမ်း၊ ဢ ႁွႆႈ မ ၽႅတ်ႈ ၸမ်ႈတႂ်ႈ ဢွမ်ႉ၊ ဢ ႁွႆႈ မ ၽႅတ်ႈ ယၵ်းၶိုၼ်ႈ ဢွမ်ႊ။ ဢွမ် ဢွမ်ႇ ဢွမ်ႈ ဢွမ်း ဢွမ်ႉ ဢွမ်ႊ။ ဢေႃႈၶႃႈ ပုၵ်ႈလူင်မၼ်းၵေႃႈ သုတ်းၶႃႈၼႆႉၶႃႈၼေႃႈ။ ဢွၼ်ၵၼ်ဝႃႈတူၺ်း ၵ တေႃႇၼင်ႇ ဢ တင်း 19 တူဝ်ၶႃႈ။ ဢၼ်ၼႆႉပဵၼ်ႁၢင်ႈဢီႈသင်ၼႆ ႁၢင်ႈၵူၼ်းယွမ်ၶႃႈၼေႃႈ။ ၵူၼ်းယွမ် ယွမ်ၼႆ ႁဵတ်းႁိုဝ် လေႃႉတူဝ်မၼ်းၼႆ ယ ႁွႆႈ မ ၽႅတ်ႈ ယွမ် ၼႆၶႃႈၼေႃႈ။ ႁဵတ်းၸိူင်ႉၼႆလေႃႉၶႃႈ။ မၼ်းမႃးမိူၼ်ဢၼ်ၼႆႉၶႃႈ။ လ ႁွႆႈ မ ၽႅတ်ႈ လွမ် ပေႃးပဵၼ် ယ ၵေႃႈ ယ ႁွႆႈ မ ၽႅတ်ႈ ယွမ် ၼႆၶႃႈၼေႃႈ။ ပေႃးပဵၼ် ပ ၵေႃႈ ပ ႁွႆႈ မ ၽႅတ်ႈ ပွမ် ၼႆၶႃႈၼေႃႈ။ ပေႃးပဵၼ် တ ၵေႃႈ တ ႁွႆႈ မ ၽႅတ်ႈ တွမ် ၼႆၶႃႈၼႃႇ။ ပေႃးယဝ်ႉ ႁဝ်းမႃးတူတူၺ်း တွၼ်ႈၽိုၵ်းတူမၼ်းၸွမ်းၵၼ်။ မ ဢႄႇၼင်ႇ မ ၽႅတ်ႈ ၸမ်ႈၼႃႈ မႅဝ်း၊ ယ ႁွႆႈ မ ၽႅတ်ႈ ယွမ်၊ မႅဝ်းယွမ်၊ လ ႁွႆႈ မ ၽႅတ်ႈ လွမ်၊ ၵ ၵႆႇၶိုၼ်ႈ ယၵ်း ၵႆႇ၊ မႅဝ်းယွမ်လွမ်ၵႆႇ၊ ၵ ၵႆႇၶိုၼ်ႈ ယၵ်း ၵႆႇ၊ ၶ ၵႆႇၶိုၼ်ႈ ယၵ်း ၶႆႇ၊ ၵႆႇၶႆႇ၊ ႁ မ ၽႅတ်ႈ ၸမ်ႈၼႃႈ ႁိ၊ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း၊ တ ႁွႆႈ မ ၽႅတ်ႈ ယၵ်း တွမ်၊ ၵႆႇၶႆႇႁိမ်းတွမ်။ လ ႁွႆႈ မ ၽႅတ်ႈ လွမ်၊ ထ ႁွႆႈ မ ၽႅတ်ႈ ယၵ်း ထွမ်၊ လွမ်ထွမ်။ မ ဢႄႇၼင်ႇ မ ၽႅတ်ႈ ၸမ်ႈၼႃႈ မႅဝ်း၊ လွမ်ထွမ်မႅဝ်း၊ ယ တိုတ်းသွင် ယၵ်း ယူႇ၊ လွမ်ထွမ်မႅဝ်းယူႇ။ င တိုတ်းသွင် ၸမ်ႈၼႃႈ ငူး၊ လ ႁွႆႈ မ ၽႅတ်ႈ လွမ်၊ ငူးလွမ်၊ မ သႂ်ႇ ဢ ၸမ်ႈၼႃႈ မႃး၊ ငူးလွမ်မႃး၊ ဢ ဝ ၽႅတ်ႈ ဢဝ်၊ ငူးလွမ်မႃးဢဝ်။ ၼ တိုတ်းသွင် ၼူ၊ ဢ ႁွႆႈ မ ၽႅတ်ႈ ယၵ်းၸမ်ႈ ဢွမ်ႇ၊ ၼူဢွမ်ႇ၊ တ သႂ်ႇ ဢ တႃ၊ ၼူဢွမ်ႇတႃ၊ သ ႁွႆႈ မ ၽႅတ်ႈ ယၵ်း သွမ်ႇ၊ ၼူဢွမ်ႇတႃသွမ်ႇ။ မႅဝ်းယွမ်လွမ်ၵႆႇ၊ ၵႆႇၶႆႇႁိမ်းတွမ်၊ လွမ်ထွမ်မႅဝ်းယူႇ၊ ငူးလွမ်မႃးဢဝ်၊ ၼူဢွမ်ႇတႃသွမ်ႇ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တွၼ်ႈၽိုၵ်းလူမၼ်း တွၼ်ႈတႃႇသွၼ်လိၵ်ႈတႆး ၸဵမ်မေႃဝႆး တွၼ်ႈ 33 ၶႃႈ။ သုတ်းယဝ်ႉတီႈၼႆႈၶႃႈ။ မႂ်ႇသုင်တင်းသဵင်ႈၶႃႈ။